မႂ်ႇသုင်ၶႃႈ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈၼေႃႈ။ တႆးၵေႃႉတင်းသဵင်ႈ တီႈႁၵ်ႉလႄႈ ၼပ်ႉထိုဝ် လႄႈ ပေႃႈမႄႈပီႈၼွင်ႉတင်းသဵင်ႈၶႃႈၼေႃႈ မႂ်ႇသုင်ၶႃႈ။ ႁူပ်ႉထူပ်းၶႃႈ သြႃႇမိူင်းလီ ယူႇတီႈမိူင်းၵဵင်းမႆႇ မိူင်းထႆးၶႃႈ။ မိူဝ်ႈၶမ်ႈဝႃးၵေႃႈလၢတ်ႈၵႂႃႇ မိူဝ်ႈၶမ်ႈဝႃးၽႆးလႅင်းၼႃႇ ၵေႃႈလႄႈလၢတ်ႈၵိုတ်းဝႆႉၵမ်ႈၽွင်ႈ။ မီးပီႈၼွင်ႉထၢမ်မႃး မိူဝ်ႈၼႆႉၵေႃႈဝႃႈ ပေႃးဝႃႈ ပေႃးပဵၼ်ပေႃႈလဵင်ႉပိူၼ်ႈ ပေႃးပဵၼ်ႁူဝ်ၼႃႈပိူၼ်ႈ ပေႃးပဵၼ်ၵူၼ်း ဢၼ်မီးတပႄးၼမ် ၸိူင်ႉၼႆ လူဝ်ႇလႆႈၸႂ်ႉၸိူင်ႉႁိုဝ်ၼႆ ၶဝ်ၸဝ်ႈထၢမ်မႃး။ ၵေႃႈမိူဝ်ႈၼႆႉ တေဢဝ်တူဝ်ၼပ်ႉ ဢၼ်ပေႃးၸႂ်ႉဢဝ် ဢုပ်ႉလႆႈတပႄးၼႃႇ ပေႃးၸႂ်ႉဢဝ် ဢုပ်ႉလႆႈၵူၼ်း ဢၼ်ပဵၼ်လုၵ်ႈၼွင်ႉႁဝ်း တပႄးတပၢၼ်းႁဝ်း ဢမ်ႇၼၼ်ၵေႃႈ ႁဝ်းလၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼႃႇ လၢတ်ႈသင်ၵေႃႈ ပိူၼ်ႈထွမ်ႇသူပ်းဢဝ်ၵႂၢမ်းႁဝ်း ၸိူင်ႉၼၼ်ၼႃႇ။ ပေႃးလူဝ်ႇၸႂ်ႉၼႆၵေႃႈ လိူၵ်ႈႁႂ်ႈၸႂ်ႉၶႃႈၼေႃႈ။ တူဝ်ၼပ်ႉ မီးဢမ်ႇၼၢတ်ႈ မီးၽုင်းတၶူဝ်း ပိူၼ်ႈယုမ်ႇယမ် ပိူၼ်ႈထွမ်ႇၵႂၢမ်း မီးယူႇသၢမ်ၵူႈၶႃႈ မီးသၢမ်ၵူႈၶႃႈ။ ၼႂ်းသၢမ်ၵူႈၼၼ်ႉ ၼႂ်းသၢမ်ၵူႈဢၼ် ပေႃးဝႃႈ သူၸဝ်ႈလူဝ်ႇ လၢတ်ႈသင်ၵေႃႈ ႁႂ်ႈပိူၼ်ႈယုမ်ႇ လၢတ်ႈသင်ၵေႃႈ ႁႂ်ႈပိူၼ်ႈႁဵတ်းၸွမ်း လၢတ်ႈသင်ၵေႃႈ ႁႂ်ႈပိူၼ်ႈထွမ်ႇ သွၼ်သင်ၵေႃႈ ႁႂ်ႈပိူၼ်ႈဢဝ်ၼႃႇ ႁႂ်ႈပိူၼ်ႈႁဵတ်းၸွမ်း။ တူဝ်ၼပ်ႉၼၼ်ႉၵေႃႈ မီးယူႇ 28 ၼႃႇ 289 ၼႃႇ 289 ဢၼ်ၼႆႉၵေႃႈ မီးဢမ်ႇၼၢတ်ႈ မီးပႃႇရမီႇ မီးၽုင်းတၼ်းၶူဝ်း လၢတ်ႈသင်ၵေႃႈ ပိူၼ်ႈထွမ်ႇ ၸႂ်ႉသင်ၵေႃႈ ပိူၼ်ႈႁဵတ်းၸွမ်း ဢုပ်ႇသင်ၵေႃႈ ပိူၼ်ႈထွမ်ႇၶႃႈ။ ဢၼ်ၼၼ်ႉပဵၼ် 289 ၶႃႈၼေႃႈ 289 ၶႃႈ။ ပေႃးၶႂ်ႈလၢတ်ႈသင်ၵေႃႈ ႁႂ်ႈပိူၼ်ႈထွမ်ႇသူပ်းဢဝ်ၵႂၢမ်းႁဝ်း လၢတ်ႈသင်ၵေႃႈ ႁႂ်ႈပိူၼ်ႈႁဵတ်းၸွမ်းႁဝ်းၼႆၵေႃႈ ၵေႃႈႁႃသိုဝ်ႉ 289 ၶႃႈဢေႃႈ။ မိူၼ်ၼင်ႇဢၼ်သူၸဝ်ႈထၢမ်မႃးမိူဝ်ႈၵႆႈဝႃႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈ ပဵၼ်ပေႃႈလဵင်ႉပိူၼ်ႈ မီးတပႄးၼမ်ၼႃႇ ႁႂ်ႈလၢတ်ႈသင်ၵေႃႈ ႁႂ်ႈပိူၼ်ႈထွမ်ႇ ႁႂ်ႈပိူၼ်ႈထွမ်ႇၵႂၢမ်းႁဝ်းၼၼ်ႉၼေႃႈ ၵေႃႈ 289 ယဝ်ႉၵေႃႈ 789 ၼေႃႈ 789 789 ဢၼ်ၼႆႉ ၶႅမ်ႉလိူဝ် 289 ၼႃႇ ၶႅမ်ႉလိူဝ် 289။ တူဝ်သွင်ၼႆႉ ပွင်ႇဝႃႈလိူၼ် ၼႃႇ တူဝ်သွင်ၼႆႉ ပွင်ႇဝႃႈလိူၼ်။ 289 ၼႆႉ မိူၼ်လိူၼ်ၼၼ်ႉၼႃႇ ၼႃႇ မိူၼ်လိူၼ်။ ပေႃးဝႃႈ 789 ၼႆသမ်ႉ မိူၼ်ၼၵႃးၼႃႇ 789 ၼႆႉ မိူၼ်ၼၵႃး။ ၸဵတ်းၼႆႉ ၶဝ်တႅၵ်ႈ တူဝ်ၼၵႃးၼႃႇ ငူးၼၵႃးၼၼ်ႉၼႃႇ။ ၸဵတ်းၼႆႉ ပွင်ႇဝႃႈ ငူးၼၵႃး။ ပႅတ်ႇ သမ်ႉဝႃႈ ပွင်ႇဝႃႈ ၽီလူးၼႃႇ ၽီလူးၽီၽၢႆးၼႃႇ။ ၵဝ်ႈ သမ်ႉပွင်ႇဝႃႈ ၸဝ်ႈထွတ်ႈ ၸဝ်ႈမျၢတ်ႈ ၶုၼ်ၽီ ၶုၼ်သၢင် မၢင်ၵေႃႉၵေႃႈဝႃႈ မဵဝ်းထွတ်ႈမဵဝ်းမျၢတ်ႈၼႃႇ။ ဢၼ်ၼႆႉၵေႃႈ 7 8 9 ၼႆႉၵေႃႈ မိူၼ်ၵၼ်ၶႃႈ။ လၢတ်ႈသင်ၵေႃႈ ပိူၼ်ႈထွမ်ႇ၊ ဢုပ်ႇသင်ၵေႃႈ ပိူၼ်ႈထွမ်ႇ၊ ၸႂ်ႉသင်ၵေႃႈ ပိူၼ်ႈႁဵတ်းၸွမ်းၶႃႈ။ 2 8 9 ၵေႃႈလီယူႇ၊ 7 8 9 ၵေႃႈလီယူႇၼႃႇ။ ဢၼ်ၼႆႉ မီးပီႈၼွင်ႉထၢမ် 6 2 8 4 2 2 3 8 9 ၼႃႇ ၵေႃႈၶႅမ်ႉယူႇ။ 6 2 8 6 2 8 2 8 9 ဢၼ်ၼႆႉၵေႃႈ ၶႅမ်ႉ ၶႅမ်ႉတႄႉတႄႉၼႃႇ။ 6 2 8 6 8 6 9 6 8 ၼႆႉ ၼႆႉၵေႃႈ ၶႅမ်ႉတႄႉတႄႉၼႃႇ။ မၼ်းၶႅမ်ႉၶႃႈ လီၵႂႃႇၼႃႇ။ ပေႃးႁဝ်းဝႃႈ လၢတ်ႈလွင်ႈတူဝ်ၼပ်ႉ ႁႂ်ႈမီးဢမ်းၼၢတ်ႈ မီးပႃႇရမီႇ မီးၽုင်းတၶူဝ်း လၢတ်ႈသင်ၵေႃႈ ႁႂ်ႈပိူၼ်ႈထွမ်ႇၵႂၢမ်းႁဝ်း၊ လၢတ်ႈသင်ၵေႃႈ ႁႂ်ႈပိူၼ်ႈႁဵတ်းၸွမ်းႁဝ်း၊ ႁဝ်းၸႂ်ႉသင်ၵေႃႈ ပိူၼ်ႈႁဵတ်းၸွမ်းႁဝ်းၼႃႇ။ မဵဝ်းၼၼ်ႉၵေႃႈ 2 8 9 7 8 9 ၼႃႇ။ ယဝ်ႉၵေႃႈ ပေႃးဝႃႈ 2 8 9 7 8 9 ၼႆႉ ၵႃႈၼႃႇ မၼ်းပေႉၵၢင်လႆႈၶႃႈ၊ မၼ်းၵႃႈၼႃႇ တေႃႈလဵဝ်ၼႆႉ 300,000 300,000 ပၢႆၶႃႈ။ ပေႃးဝႃႈၼႆၵေႃႈ ဢဝ်တီႈဢမ်ႇပေႃးၵၢင်ၵေႃႈမီးၶႃႈ။ တီႈဢမ်ႇပေႃးၵၢင်ၼႆႉသမ်ႉ 5 3 9 3 5 9 ဢၼ်ၼႆႉၵေႃႈ မီးတၶူဝ်း မီးဢမ်းၼၢတ်ႈ မီးပႃႇရမီႇ မီးၽုင်းတၶူဝ်း၊ လၢတ်ႈသင်ၵေႃႈ ပိူၼ်ႈယုမ်ႇ၊ ဢုပ်ႇသင်ၵေႃႈ ပိူၼ်ႈထွမ်ႇ၊ ၸႂ်ႉသင်ၵေႃႈ ပိူၼ်ႈႁဵတ်းၸွမ်းမိူၼ်ၵၼ်ၶႃႈၼႃႇ။ 3 5 9 ဢမ်ႇၼၼ်ၵေႃႈ 5 3 9 ၼႃႇ။ ဢၼ်ၼႆႉၵေႃႈ မၼ်းၵႃႈၶႃႈ၊ ဢၼ်ၼႆႉတႄႉ မၼ်းၵႃႈ၊ မၼ်းသိုဝ်ႉလႆႈၵူႈၵေႃႉၶႃႈၼေႃႈ။ ပေႃးဝႃႈ 2 8 9 7 8 9 ၼႆႉ ၵႃႈၼႃႇ၊ ႁဝ်းၶႃႈၵေႃႈႁူႉဝႃႈ ၵႃႈၶၼ်ၵႃႈၼႃႇ။ ႁဝ်းၶႃႈဝႃႈ မဵဝ်းတီႈဢမ်ႇၵၢင်ၼၼ်ႉၼႃႇ သိုဝ်ႉ 5 3 9 3 5 9 ၼႃႇ။ ၼႆႉၵေႃႈၵႅဝ်ႈ ၼႆႉၵေႃႈလီယူႇ။ ယဝ်ႉၵေႃႈထႅင်ႈ တေႃႇၵႂႃႇၼၼ်ႉၵေႃႈ မီးထႅင်ႈ ဢၼ်တီႈဢမ်ႇၵႃႈမၼ်းၼႃႇ 1 5 9 ၼႃႇ 1 5 9 5 1 9 ဢၼ်ၼႆႉၵေႃႈ ၶႅမ်ႉယူႇ လီယူႇ ၵျႃႉယူႇ မီးပႃႇရမီႇ မီးဢမ်းၼၢတ်ႈ မီးၽုင်းတၼ်းၶူဝ်းမိူၼ်ၵၼ်ၼႃႇ မီးၽုင်းတၼ်းၶူဝ်းမိူၼ်ၵၼ်။ ၸိူဝ်းဢၼ်ဝႃႈမႃးၼႆႉတႄႉ ဢၼ်ပီႈၼွင်ႉထၢမ်မႃး လၢႆလၢႆၵေႃႉၼၼ်ႉ ၶႃႈၵေႃႈ ဢွၵ်ႇလၢတ်ႈပၼ် ၼႂ်းလၢႆးၵၢၼ်ၶႃႈၼႆႉ ႁႂ်ႈလႆႈႁူႉၵူႈၵေႃႉ ႁႂ်ႈလႆႈဢဝ်ၵႂႃႇၸႂ်ႉပဵၼ်ၽွၼ်းလီသုၼ်ႇတူဝ် သူၸဝ်ႈၵူႈၵေႃႉ ႁႂ်ႈသူၸဝ်ႈလႆႈလီၵူႈၵေႃႉ။ သူၸဝ်ႈၵႂႃႇသိုဝ်ႉတီႈလႂ်ၵေႃႈလႆႈ သိုဝ်ႉမိူင်းလႂ်ၵေႃႈလႆႈၼႃႇ။ ပေႃးမိူင်းတႆးႁဝ်းၼႆႉ ၵႂႃႇသိုဝ်ႉတွင်ႇၵျီး မီးၵူၼ်းထူဝ်းမႃး ၶဝ်လုၵ်ႉတၢင်းမိူင်းတႆး ၵႂႃႇသိုဝ်ႉတွင်ႇၵျီးၼႆႉ ၶႅမ်ႉၼၵ်းဢေႃႈ။ ပေႃးယူႇမိူင်းတႆး ပေႃးယူႇမိူင်းထႆးၵေႃႈ သိုဝ်ႉၼႂ်းမိူင်းလူင်ဢႃႈၼႃႇ။ ပေႃးမိူင်းဢွၼ်ႇၼႆႉ မၼ်းမီး၊ ဝၢၼ်ႈၼွၵ်ႈၼႃးပၢင်ႇၼႆႉ မၼ်းမီး၊ တွင်ႈသိုဝ်ႉၼႂ်းဝဵင်းယႂ်ႇၶႃႈ ဢၼ်ၶႅမ်ႉၶႅမ်ႉၼႆႉၼေႃႈ။ ၼႃႇ မီးၵူႈတီႈၵေႃႈယဝ်ႉ၊ မီးၵူႈမိူင်း မီးၵူႈတီႈ သိုဝ်ႉမိူင်းလႂ်ၵေႃႈလႆႈၶႃႈၼေႃႈ။ ဢၼ်ၼႆႉတႄႉ ပီႈၼွင်ႉယွၼ်းမႃး ထၢမ်မႃး ၵေႃႈ ဢွၵ်ႇမႃးလၢတ်ႈပၼ် ႁႂ်ႈလႆႈၸႂ်ႉၵၼ်ၶႃႈၼေႃႈ။ ဢၼ်ၼႆႉ ၶႅမ်ႉဢေႃႈၶႃႈ ၶႅမ်ႉဢေႃႈၶႃႈၼႆႉ 6 5 4 8 9 7 8 9 9 ၼႃႇ။ ဢၼ်ၼႆႉ ၶႅမ်ႉၵျႃႉၶႃႈ လီတႄႉတႄႉၶႃႈၼေႃႈ။ ၼႃႇ 6 2 9 5 3 6 2 9 0 ၼႃႇ။ ဢၼ်ၼႆႉ သုၼ်ၼမ်ၼႃႇ သုၼ်ၼမ်ၼႃႇၼႆႉ ဢဝ်ပႅတ်ႈႁႂ်ႈ။ ပေႃးႁဝ်းတေၸႂ်ႉ မၢႆၸၢၵ်ႈလၢတ်ႈႁဝ်းၼႆႉ ယႃႇႁႂ်ႈမီးသုၼ်ၼမ်၊ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးဝႃႈသုၼ်ၼႆႉ ပွင်ႇဝႃႈ ၶူးၶူဝ်ၼၼ်ႉၼႃႇၼေႃႈ။ ပေႃးဝႃႈ မိူၼ်ၼင်ႇ ထူင်ႁူဝ်ႈ ထွင်းႁူဝ်ႈ ပုင်းႁူဝ်ႈ မီးႁူးႁူဝ်ႈၼႃႇ သုၼ်။ ပေႃးဢဝ်ၵႂၢမ်းထႆးဝႃႈတႄႉ ၵႂၢမ်းထႆးၶဝ်တႄႉ ၶဝ်ဝႃႈ ပဵၼ်ယေႃးၵႃႇၼႃႇ ပဵၼ်ယေႃးၵႃႇၼမ် တၢင်းပဵၼ်ၼမ် ယေႃးၵႃႇၼမ်ၶႃႈ သုၼ်ၼႆႉၼႃႇ။ ယဝ်ႉ ၼွၵ်ႈသေ ငိုၼ်းႁူဝ်ႈ ယင်းၵႃႈ ပဵၼ်ယေႃးၵႃႇထႅင်ႈ ၶဝ်ဝႃႈၼၼ်ၶႃႈ။ 944286 977 ၼႃႇ။ ၸႂ်ႈလႄႈၶႃႈ ၸႂ်ႈလႄႈ။ တီႈပွင်ႇတူဝ်ၼပ်ႉၼႆႉ ပေႃးဝႃႈ ၸဵတ်းၼႆႉ ပွင်ႇဝႃႈ ၵႆႉၼႃႇ။ ပေႃးပဵၼ်ၵူၼ်းထဝ်ႈတႄႉ ပေႃးၵူၼ်းထဝ်ႈတႄႉ ၶဝ်တေၼွၼ်းဢိတ်းၼႆႉ ႁဵတ်းၵၢၼ်ၼမ်ၼမ်ၼႃႇ ပဵၼ်ၵူၼ်းဝူၼ်ႉၼမ်။ ပေႃးပဵၼ်ၵူၼ်းၼုမ်ႇတႄႉ ၸႂ်ႈၵႂႃႇၼႃႇ ၸႂ်ႈၵႂႃႇလႃႈ။ ၵူၼ်းၼုမ်ႇၼႆႉ လူဝ်ႇၵႆႉၼႃႇ လူဝ်ႇၵႆႉႁဵတ်းၵၢၼ် လူဝ်ႇၵႆႉဝူၼ်ႉ လူဝ်ႇၵႆႉဝူၼ်ႉ လူဝ်ႇၵႆႉႁဵတ်းၼႃႇ။ ၵွင်ႈလီယူႇၶႃႈ 77 ၵွင်ႈလီယူႇ။ တူဝ် 9449 ၼႆႉ ပွင်ႇဝႃႈ လွင်ႈလၢတ်ႈတၢင်းၸႃ လွင်ႈၵပ်းသိုပ်ႇပိူၼ်ႈ လွင်ႈဢုပ်ႇပိူၼ်ႈ ၸိူဝ်းၼႆႉလီၼႃႇ။ 94 ၼႆႉၼႃႇ ဝႆးၼႃႇ လဵၼ်ႈၶွမ်ႇပိဝ်ႇတႃႇ လဵၼ်ႈၶိူင်ႈၸႂ်ႉၾႆးၾႃႉ ၵူႈမဵဝ်းၼႆႉ လႅတ်းၼႃႇ 94 ၼႆႉ။ တၢင်းလၢတ်ႈၵေႃႈလႅတ်း တၢင်းႁဵတ်းၵေႃႈလႅတ်း တၢင်းဝူၼ်ႉၵေႃႈလႅတ်း ႁႂ်ႈ 94 ၼႆႉ။ ၵမ်းၼႆႉ 44 ၼႆႉ ၽၢႆႇလၢတ်ႈၽၢႆႇၸႃၵေႃႈ ၵႄႈၼႃႇ။ 428 ၼႆႉ ပဵၼ်ၵူၼ်းမီးငိုၼ်းၼမ်ၶႃႈ။ 428 ၼႆႉ ငိုၼ်းၼမ်၊ 28 ၵေႃႈငိုၼ်းၼမ်၊ 86 ၵေႃႈလႆႈငိုၼ်းငၢႆႈ၊ 69 ၵေႃႈလႆႈငိုၼ်းငၢႆႈၼႃႇ။ 7 ၼႆႉ ပွင်ႇဝႃႈၵႆႉၼႃႇ၊ 7 ၼႆႉ ပွင်ႇဝႃႈၵႆႉ။ ပေႃးမီးတူဝ် 7 ၼႆႉ ပွင်ႇဝႃႈပဵၼ်ၵူၼ်းၵႆႉ။ ပေႃးမီးတူဝ် 6 ၼမ်ၼမ် သမ်ႉပဵၼ်ၵူၼ်းၵျေႃႇ။ ၵူၼ်းဢၼ်ၸၢင်ႈႁွင်ႉၵႂၢမ်းႁႃႉ၊ ၵူၼ်းၸၢင်ႈပျၢၵ်ႈႁႃႉ၊ ၵူၼ်းဢၼ်ၵႆႉယုမ်ႉၵႆႉၶူဝ်ႁႃႉ ၸိူဝ်းၼၼ်ႉ ၼႂ်းမၢႆၸၢၵ်ႈလၢတ်ႈၶဝ်ၼႆႉ မီးတူဝ် 6 ၼမ်ၶႃႈ။ ပေႃးမီးတူဝ် 6 ၼမ်ၼႆႉ ၵျေႃႇၼႃႇ ၵျေႃႇၼႃႇ။ ဢၼ်ၼႆႉ 926 269 746 ၼႆႉၵေႃႈလီၶႃႈၼႃႇ လီၶႃႈ။ ယဝ်ႉၵေႃႈ 621 265065 ဢၼ်ၼႆႉတႄႉဢမ်ႇလီ၊ 1221 ၼႆႉဢမ်ႇလီ၊ လႄႈၵေႃႈ 5006 ၼႆႉၵေႃႈဢမ်ႇပႆႇလီ၊ လူဝ်ႇႁႃမႂ်ႇၶႃႈၼႆႉတႄႉ။ 966 459 644 ၶႅမ်ႉဢေႃႈၶႃႈ လီဢေႃႈၶႃႈၼႃႇ လီမၢၵ်ႈမၢၵ်ႈၶႃႈ လီယဝ်ႉၶႃႈ။ 096 645 9644 လီ လီမၢၵ်ႈမၢၵ်ႈၶႃႈ လီထုၵ်ႉယၢင်ႇၶႃႈ။ ဢေႃႈ လီယူႇၶႃႈ လီယူႇၶႃႈ။ ဢၼ်ၼႆႉၵေႃႈ ၶိုၼ်ႈမႃး 994 789 793 ၼႃႇ။ လီယူႇၶႃႈ ၶႅမ်ႉယူႇၶႃႈ။ ၵူၺ်းၵႃႈ ပေႃး 93 ယူႇတၢင်းပၢႆၼႆႉ ပေႃးတေလၢတ်ႈၵႂၢမ်းၼႆႉ ႁႂ်ႈၸဵၼ်းၸႃးလီလီ။ ပိူၼ်ႈဝႃႈႁဝ်းၼႆႉ ပဵၼ်ၵူၼ်းလၢတ်ႈၵႂၢမ်းဝႆးၼႃႇ၊ ပဵၼ်ၵူၼ်းမၢင်ပွၵ်ႈၵေႃႈ သူပ်းဝႆးၼႃႇ ပဵၼ်ၸိူင်ႉၼၼ်။ ပေႃးတေလၢတ်ႈသင်ၵေႃႈ သတိ မၼ်းပဵၼ်ၵူၼ်းသူပ်းဝႆး ၸႂ်ဝႆး သူပ်းဝႆး ၶဝ်ဝႃႈၼႃႇ။ ပေႃး 93 ယူႇတၢင်းပၢႆၼႆႉၶႃႈၼေႃႈ။ ဢၼ်ၼႆႉၵေႃႈ 992 274 3184 1221 2772 3113 ဢၼ်ၼႆႉ မၼ်းပႆႇလီၶႃႈၼေႃႈ။ လူဝ်ႇႁႃမႂ်ႇၶႃႈၼႃႇ ႁႃမႂ်ႇ ႁႃမႂ်ႇၵေႃႈ မီးယူႇၶႃႈ ဢၼ်လီမီးၼမ်။ ဢၼ်ၼႆႉၵေႃႈ 628 628 289 ဢၼ်ၼႆႉၶႅမ်ႉဢႃႈ လီၶႃႈ။ လီတႄႉတႄႉၶႃႈ။ ၼႂ်းတူဝ်ၼပ်ႉၼႆႉ ပေႃးႁဝ်းၶႂ်ႈႁႂ်ႈမီးတၢင်းႁၵ်ႉလီ ႁဝ်းၵေႃႈလူဝ်ႇႁႃ 624 ၼႃႇ၊ 624၊ 426၊ 642 ၼႃႇ။ ပေႃးၸိူင်ႉၼႆၼႆႉ တၢင်းႁၵ်ႉလီ ငိုၼ်းၵေႃႈမီး တၢင်းႁၵ်ႉၵေႃႈလီ။ ဢၼ်ၼႆႉ 628၊ 68၊ 69၊ 68 ၼၼ်ႉလီၶႃႈ လီတႄႉတႄႉၶႃႈ။ 6 ၼႆႉပဵၼ်ဝၼ်းသုၵ်း၊ 8 ၼႆႉပဵၼ်ဝၼ်းရႃးႁူ။ ပေႃးၶဝ်ယူႇၸွမ်းၵၼ်ၼႆႉ ၶဝ်ပဵၼ်ဝၼ်းထွၵ်ႇၵၼ်ၼႃႇ၊ ပဵၼ်ဝၼ်းထွၵ်ႇၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢင်ၵေႃႉမၢင်ၸဝ်ႈ ၶဝ်ၵေႃႈဝႃႈ 68 ၼႆႉမၼ်းငိုၼ်းႁူဝ်ႈၼႆ မၼ်းဢမ်ႇၸႂ်ႈၶႃႈ၊ ဢမ်ႇၸႂ်ႈ။ 68 ၼႆႉ ႁဝ်းၶႃႈ ပေႃးဢၢၼ်ႇၼႂ်းလိၵ်ႈတႄႉ ၶဝ်ဝႃႈၼၼ်ၼႃႇ၊ တႄႇဝႃႈ ပေႃးႁဝ်းတူၺ်းၵူၼ်းဢၼ်ၸႂ်ႉၼႆႉ ၶဝ်ပဵၼ်ၵူၼ်းမီးငိုၼ်းၼမ်ၸႂ်ႈ။ 68 ၼႆႉ လႆႈငိုၼ်းလီၼႃႇ၊ လႆႈငိုၼ်းငၢႆႈ လႆႈငိုၼ်းလီ မီးငိုၼ်းၼမ် လႆႈငိုၼ်းၼမ်ၶႃႈ။ မိူၼ်ပီႈၼွင်ႉၶႄႇၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈဢႃႉ 168 ၼႃႇ၊ 168 ၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈဢႃႉ ၵႃႈယႂ်ႇလိူဝ်ပိူၼ်ႈ။ 1688 ၼႆႉ ၶဝ်ၵႃႈၼႃႇ 1688 ၼႃႇ 168 ၼႆႉၵႃႈ။ ပေႃးဝႃႈၶဝ် ပီႈၼွင်ႉၶႄႇၶဝ်ၼႆႉ ၶဝ်ဝႃႈလီၼႃႇ မၢၵ်ႈမီး။ 1 ၼႆႉ ပွင်ႇဝႃႈငၢႆႈ၊ 1 ၼႆႉ ပွင်ႇဝႃႈပဵၼ်ထီႉၼိုင်ႈ၊ 6 ၼႆႉ ပွင်ႇဝႃႈငၢႆႈ၊ 8 ၼႆႉ ပွင်ႇဝႃႈသထေးၼၼ်ႉၼေႃႈ၊ သထေးငၢႆႈ ပဵၼ်ထီႉၼိုင်ႈ ပဵၼ်ထီႉၼိုင်ႈ လႄႈၵေႃႈ ပဵၼ်သထေးငၢႆႈ။ 944၊ 255၊ 461 ၼႆႉၵေႃႈလီၶႃႈ၊ လီဢႃႉ လီၶႃႈ လီၶႃႈ။ 618၊ 077၊ 501 ၼႃႇ။ ဢၼ်ၼႆႉ ပႆႇလီၶႃႈ ႁႃမႂ်ႇၶႃႈၼေႃႈ။ 1881 ၼႆႉၵေႃႈ ပိူၼ်ႈသိုဝ်ႉၼႃႇ၊ 1881 ၼႆႉ ပိူၼ်ႈဢဝ်၊ 07 ၼႆႉၵေႃႈ ပိူၼ်ႈဢဝ်ၼႃႇ၊ 01 ၵေႃႈ ပိူၼ်ႈဢဝ်။ ဢၼ်ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ 992၊ 743184။ ၵေႃႈ ဢၼ်ၼႆႉၵေႃႈ မိူဝ်ႈၵႆႈၵေႃႈ လုင်းသြႃႇလၢတ်ႈၵမ်းယဝ်ႉ၊ 2772 ၵေႃႈ မၼ်းလီ ပိူၼ်ႈဢဝ်၊ 3113 ဢၼ်ၼႆႉၵေႃႈ ပိူၼ်ႈဢဝ်၊ 1881 ဢၼ်ၼႆႉၵေႃႈ ပိူၼ်ႈဢဝ်ၼႃႇ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ၊ ပေႃးႁႃမႂ်ႇ တေလႆႈၶႅမ်ႉလိူဝ်ၼႆႉၼႃႇ။ 629၊ 689၊ 255။ ဢၼ်ၼႆႉ လီတႄႉတႄႉၶႃႈၼႃႇ၊ လီတႄႉတႄႉၶႃႈ၊ လီတႄႉတႄႉၶႃႈယဝ်ႉၼႃႇ။ 698 ၼႆႉ 698 ၼႆႉ ပႃးၼႂ်းၸုမ်း မၢႆၽူင်းသထေးၶႃႈ၊ 698 ၼႆႉ ပႃးၼႂ်းၸုမ်းၼၼ်ႉၼႃႇ။ ပေႃးၶဝ်ႈၵႂႃႇၼႂ်းဝႃႈ မၢႆၸၢၵ်ႈလၢတ်ႈသထေး ဢၼ်ဝႃႈၼၼ်ႉ ၵႂႃႇမီးၼႂ်းၸုမ်းၼၼ်ႉၼႃႇ 698 ၼႆႉ။ 698၊ 168၊ 289၊ 789 ၼႆႉ ၵႂႃႇယူႇၼႂ်းၸုမ်းသထေးၼၼ်ႉၼႃႇ ၼေႃႈ၊ ၶႅမ်ႉမူတ်းၶႃႈ။ ၵေႃႈၼႆသမ်ႉ 8155၊ 76345။ ဢၼ်ၼႆႉၼႆႉ တီႈ 81 ၼႆႉၵေႃႈ ပႆႇလီၶႃႈ။ ယဝ်ႉၵေႃႈ 76 ဢၼ်ၼႆႉၵေႃႈ ဢမ်ႇလီၼႃႇ၊ တေလႆႈႁႃမႂ်ႇၶႃႈၼေႃႈ။ ၼႃႇ 81 ဢၼ်ၼႆႉၵေႃႈ ဢမ်ႇလီ၊ 76 ၵေႃႈ ဢမ်ႇပႆႇလီ၊ ႁႃမႂ်ႇၶႃႈၼေႃႈ။ ႁႃမႂ်ႇ ႁႃၶႅမ်ႉၶႅမ်ႉၸႂ်ႉၶႃႈ။ ပေႃးႁဝ်း တၢင်းလူဝ်ႇႁဝ်းၼၼ်ႉ ပေႃးႁဝ်းၶႂ်ႈႁႂ်ႈမႅၼ်ႈၸွမ်းၼႃႈၵၢၼ်ႁဝ်းၼႆၵေႃႈ ၵပ်းသိုပ်ႇထၢမ်မႃး မိူဝ်ႈႁဝ်းတေၵႂႃႇသိုဝ်ႉၼၼ်ႉၼႃႇ ႁဝ်းတေၵႂႃႇသိုဝ်ႉဝႃႈၼႆ ၵပ်းသိုပ်ႇမႃး ဢမ်ႇၼၼ်ၵေႃႈ ၵႂႃႇလိူၵ်ႈႁင်းၵူၺ်း ပေႃးလိူၵ်ႈလႆႈယဝ်ႉၼႆ ၵပ်းသိုပ်ႇမႃးထၢမ် ဝႃႈ ၼႃႈၵၢၼ်ၶႃႈၼႆႉ ႁဵတ်းမဵဝ်းၼႆႉဢိူဝ်ႈ၊ ၶႃႈႁဵတ်းၵၢၼ်မဵဝ်းၼႆႉဢိူဝ်ႈ ၼႃႇ၊ ၶႃႈတေမႃးသိုဝ်ႉ မၢႆၸၢၵ်ႈလၢတ်ႈဢၼ်မႂ်ႇ ဢၼ်လႂ်လီၶႃႈ၊ ႁႂ်ႈမႅၼ်ႈၸွမ်းၼႃႈၵၢၼ်ၶႃႈ။ ထၢမ်မႃး ၵပ်းသိုပ်ႇမႃးၸိူင်ႉၼၼ်။ ပေႃးႁဝ်းႁူႉဝႃႈ ၼႃႈၵၢၼ်ႁဵတ်းၵၢၼ်သင်ၼႆ ႁဝ်းၶႃႈလၢတ်ႈပၼ်သူၸဝ်ႈ သူၸဝ်ႈၸႂ်ႉၵေႃႈ ႁၼ်ဢၵျူဝ်းၵမ်းလဵဝ်။ นะโมตัสสะ ภะคะวะโต อะระหะโต สัมมาสัมพุทธัสสะ นะโมตัสสะ ภะคะวะโต อะระหะโต สัมมาสัมพุทธัสสะ นะโมตัสสะ ภะคะวะโต อะระหะโต สัมมาสัมพุทธัสสะ สัมปะ ဢေႃႈၶႃႈ။ ဢေႃႈ ႁႄႇလူဝ်ႇၶႃႈ။ ဢေႃႈ ဢၼ်ၼႆႉပဵၼ်ၵေႃႉထၢမ်ၶႃႈၼႄႇ။ ဢေႃႈၶႃႈ။ ဢေႃႈ ဢၼ်ဝတ်ႉထုၶႃႈၼႆႉ ၵၢင်ၸႂ်လီၶႃႈၼႄႇ။ ဢေႃႈ ဢမ်ႇလီၶႃႈ။ 8118 ၼႆႉ ဢမ်ႇပႆႇလီၶႃႈ။ ႁႃမႃးၶႃႈၼႃႇ။ ဢေႃႈ ပဵၼ် 814 ၼႆႉၶႃႈၼႃႇ။ မၼ်းမီး 18 လႄႈၵေႃႈ 81 ဢႃႈ မီးသွင်ၵမ်းၵၼ် မၼ်းလီ။ ဢၼ်တီႈဢမ်ႇလီၼႆႉ တီႈဢမ်ႇလီၼႆႉ မီး 18 ၼၼ်ႉၼႃႇ တီႈဢမ်ႇလီၼႆႉ 18 ၵပ်း 81 ၼၼ်ႉၼႃႇ။ ဢေႃႈ။ ယဝ်ႉၵေႃႈ ႁႂ်ႈ 0 မီးတူဝ်လဵဝ်ၵူၺ်း။ ဢေႃႈ ဢေႃႈ ယိၼ်းၸူမ်းၶႃႈ ပႃႈၸၢၼ်။ ၶႃႈ မႂ်ႇသုင်ၶႃႈ။ ဢေႃႈ ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈ ၶႃႈ။ ဢၼ်ၼႆႉ 837 966 987 ၼႃႇ။ ဢၼ်တီႈပႆႇၶႅမ်ႉၵေႃႈ 37 ၼၼ်ႉၼႃႇၼေႃႈ။ ပေႃးႁႃဢဝ်တၢင်ႇတူဝ်မႃးသႂ်ႇ 37 ၼၼ်ႉ ဢဝ်ဢွၵ်ႇ 8 ႁႂ်ႈ 37 ႁႂ်ႈ ၸိူဝ်းၼၼ်ႉတႄႉ လီၵူႈတူဝ်ၼႃႇ။ 37 73 ၼႆႉ မၼ်းပႆႇလီ။ 894 894 686146 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ယဝ်ႉၵေႃႈ 948 465 7887 ၼႃႇ ၶႅမ်ႉၶႃႈ။ ဢၼ်ၼႆႉလီၶႃႈ။ ဢၼ်ၼႆႉၸွင်ႇလီၶႃႈၼႆႉ ၸွင်ႇလီၶႃႈ။ ဢေႃႈ ဢမ်ႇလီၶႃႈ ဢမ်ႇလီၶႃႈ။ 37 ၼႆႉၶႃႈ တေဢမ်ႇလီၼႆႉ 37 73 ဢၼ်တီႈပွင်ႇၼႆႉၼႃႇ တီႈပွင်ႇ 37 ၼႆႉ ပိူၼ်ႈဝႃႈ တုၵ်ႉၶၼႃႇ တုၵ်ႉၶၼႃႇ ယၢပ်ႇၼႃႇ ႁိူဝ်ႉၼႃႇ ယဝ်ႉၵေႃႈ မီးၽေး ၽေးမိူၼ်ၸိူင်ႉၼင်ႇ ၵႃးတမ်ၵၼ် ၵႃးလူမ်ႉ ၵႃးပိၼ်ႈၼႃႇ လူတ်ႉ ပေႃးပဵၼ်လူတ်ႉၵေႃႈ လူတ်ႉတမ်ၵၼ် လူတ်ႉပိၼ်ႈ လူတ်ႉလူမ်ႉၼႃႇ။ ပေႃးပဵၼ်ႁဵတ်းၵၢၼ်ၵေႃႈ ၺႃးၸွမ်း ၺႃးၽေးၸွမ်းၼႃႈၵၢၼ်တၢင်းငၢၼ်း 37 ၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပွင်ဝႄႈလႆႈၵေႃႈဝႄႈၼႃႇ။ ၵူၺ်းၵႃႈ ပေႃးပဵၼ် ပေႃးၼႂ်းဝိူဝ်းၼၼ်ႉၼႃႇ ပေႃးၼႂ်းၸဵတ်းတူဝ်ၼၼ်ႉ ပေႃးမီး 159 ပေႃးမီး 998 899 ၸိူဝ်းၼႆႉတႄႉ ၸႂ်ႉလႆႈၶႃႈ။ ၵွပ်ႈဝႃႈ 998 899 ၼၼ်ႉ မၼ်းၶိုၼ်းၵုမ်းၶွင်းၶိုၼ်းၼႃႇ လွတ်ႈၽေးလီၼႃႇ။ 159 ၼႆႉၵေႃႈ လွတ်ႈၽေးလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ၼႂ်းမၢႆၽူင်းဢၼ်လဵဝ်ၵၼ်ၼႃႇ မီး 159 ယဝ်ႉၵေႃႈမီး 899 ပေႃးၼႆတႄႉ ၶႂ်ႈမီးသင်မီးဢႃႈ မၼ်းတိုၼ်းလွတ်ႈၽေး။ ပေႃးဝႃႈ 899 လႄႈ 159 ၼၼ်ႉ ၵုမ်း ႁႄႉၵင်ႈပၼ်ၽေးတႃႇသေႇၶႃႈ ႁႄႉၵင်ႈပၼ်ၽေးတႃႇသေႇၼႃႇ။ ႁႂ်ႈယူႇၼႂ်းၸဵတ်းတူဝ်ၼၼ်ႉၼႃႇ။ ၼႂ်းၸဵတ်းတူဝ်ၼႆႉ မီး 159 ယဝ်ႉၵေႃႈမီး 899 ပေႃးၼႆ လီၵူႈမဵဝ်းၶႃႈၼၼ်ႉ။ ၼၼ်ႉတႄႉ လွတ်ႈၽေးလီဢႃႈ။ 894 686146 ဢၼ်ၼႆႉလီဢႃႈၶႃႈ။ 948 46 5787 ဢၼ်ၼႆႉၵေႃႈ ၶႅမ်ႉဢႃႈၶႃႈ လီဢႃႈၶႃႈ။ 991 792 696 ၼႆႉ ၼႆႉၵေႃႈ ၶႅမ်ႉဢႃႈ လဵဝ်ဢႃႈ လဵဝ်ၼႆႉ ၸႂ်ႈလႄႈၶႃႈ။ ပေႃးပဵၼ်ၵူၼ်းၶႂ်ႈလွတ်ႈၽေး ၼႃႇ၊ ပေႃးပဵၼ်ၵူၼ်းၶႂ်ႈလွတ်ႈၽေး ယႃႇႁႂ်ႈမီးၽေးသင်ၼႆၵေႃႈ 899 ၼႃႇ၊ 899 ႁႂ်ႈမီးဝႆႉ။ ၶႂ်ႈမီးၵႃႈလႂ်မီးၼႃႇ၊ ၼႂ်းၸဵတ်းတူဝ် ၼႃႇ၊ ၼႂ်းၸဵတ်းတူဝ် 899 159 499 994 ၸိူဝ်းၼႆႉ ပိူၼ်ႈႁွင်ႉဝႃႈ ဢၼ်မဵဝ်းထွတ်ႈမဵဝ်းမျၢတ်ႈၼႆႉ ၶဝ်ႁႄႉၵင်ႈပၼ်ၽေး ၵူႈၶိင်ႇၵူႈယၢမ်းၶႃႈ။ ဢၼ်ၼႆႉ ၶႅမ်ႉဢေႃႈၶႃႈ၊ ဢၼ်ၼႆႉ 948 465787 ၼႆႉ ၶႅမ်ႉဢေႃႈၶႃႈ ၼႃႇ၊ ၶႅမ်ႉဢေႃႈ။ ผมทำงานสี ทำงานสี ทาสีเนาะ ทาสี ပႆႇလီၶႃႈ ပႆႇလီၶႃႈ။ ပေႃးဝႃႈမီး 76 ၼၼ်ႉၼႃႇ 76 67 ၼႆႉတႄႉ ႁဝ်းႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ၼႂ်း 10 တူဝ်ၼႆႉ ယႃႇႁႂ်ႈမီး 76 67 ၼႃႇ ယႃႇႁႂ်ႈမီး။ ပေႃးမီးၼႆ ႁဝ်းဝႄႈၶႃႈၼႃႇ။ 76 ၼႆႉ ပႆႇလူဝ်ႇၸႂ်ႉၶႃႈ။ မၼ်းၸႂ်ႉလႆႈၶႃႈ၊ မၼ်းမီးၽေးဢႃႈ၊ မီးၽေးၶႃႈ။ ပေႃးဝႃႈ တူဝ်ၼပ်ႉၼႆႉ ဢၼ်တီႈထၢမ်မႃးၼႆႉဝႃႈ ပေႃးမိူၼ်ၵၼ် ပေႃးမိူၼ်ၵၼ်ၼမ်ၼႃႇၼႆ ဢမ်ႇပေႃးလီၶႃႈ။ ၶဝ်ထၢမ်ဝႃႈ တူဝ်ၸဵတ်း တူဝ်ၸဵတ်းလၢႆလၢႆ မီးသီႇတူဝ် မၼ်းတေပဵၼ်သင်။ တူဝ်ၼပ်ႉၼႆႉ ယႃႇႁႂ်ႈၸပ်းၵၼ်ၶႃႈ။ ပေႃးဝႃႈ ပေႃးၸပ်းၵၼ် 7 7 7 7 ၼႆ တင်းသီႇတူဝ်တႄႉ မၼ်းလီၶႃႈ။ ပေႃးမၼ်းၸပ်းၵၼ်တႄႉလႆႈၶႃႈ။ 7 ၼႆႉ တႆးၵေႃႉယူႇၸွမ်း 9 ၵေႃႈလႆႈ၊ တႆးၵေႃႉယူႇၸွမ်း 7 ယူႇၸွမ်း 8 ၼၼ်ႉၼႃႇ။ ပေႃးယူႇၸွမ်း 8 ပေႃးၼႆၵေႃႈ လီတႄႉတႄႉၵမ်းလဵဝ်။ ပေႃးယူႇၸွမ်း 9 ၼႆၵေႃႈလႆႈ၊ ပေႃးယူႇၸွမ်း 4 ၼႆၵေႃႈလႆႈၶႃႈ။ တူဝ် 7 ၼႆၵေႃႈ မီးတႆးၵေႃႉ တႆးၵေႃႉၶဝ်မီးတူဝ် 4 ႁေ တူဝ် 8 ႁေ တူဝ် 9 ႁေၼႃႇ။ ဢၼ်ၼႆႉ 613 016 462 ဢၼ်ၼႆႉၵေႃႈ 0 ၼမ်ၼႃႇ၊ ယဝ်ႉၵေႃႈ 1331 ၼႃႇ၊ 1331 မၼ်းပႆႇၶႅမ်ႉၶႃႈ။ ႁႃမႂ်ႇၶႃႈၼေႃႈ၊ ႁႃထႅင်ႈမႂ်ႇၶႃႈၼေႃႈ။ ဢၼ်ပီႈၼွင်ႉထၢမ်မႃးဝႃႈ တူဝ်လဵဝ်ၵၼ် ၸပ်းၵၼ်လၢႆလၢႆတူဝ် ၸွင်ႇလီၼႆ။ ပေႃးပဵၼ်တူဝ်လီၵေႃႈလီယူႇၼႃႇ၊ ပေႃးပဵၼ်တူဝ်လီ မိူၼ်ၼင်ႇ ဢၼ်တူဝ်လီၼႆႉ တူဝ် 6 ၼႆႉၼေႃႈ၊ တူဝ် 6 6 ၼႆႉ တႆးၵေႃႉ ၼမ်ၼႃႇ တႆးၵေႃႉၼႃႇ။ တူဝ်ႁူၵ်းၼႆႉ 62 ၵေႃႈလႆႈ၊ 63 ၵေႃႈလႆႈ၊ 64 ၵေႃႈလႆႈ၊ 65 ၵေႃႈလႆႈ၊ 66 ၵေႃႈလႆႈ၊ 68 ၵေႃႈလႆႈ၊ 69 ၵေႃႈလႆႈၼႃႇ။ တႆးၵေႃႉၼမ် မီးၼမ်ၵေႃႈလႆႈၶႃႈ ပဵၼ်တူဝ်ႁူၵ်းၼႆႉၼႃႇ။ ႁူၵ်းၼႆႉ ႁူၵ်းတင်းၸဵတ်းၼႆႉ ယႃႇႁႂ်ႈၸပ်းၵၼ် ၵေႃႈၼၼ်ႉၵေႃႈလႆႈၼႃႇ။ တူဝ်ႁူၵ်း တူဝ်ၸဵတ်းၼႆႉ ယႃႇပေၸပ်းၵၼ်၊ ပေႃးၸပ်းၵၼ်ၵေႃႈ ယႃႇပေဢဝ်ၼႃႇ။ ပေႃးမီးၵေႃႈ ပႅတ်ႈၼႆႉ တူဝ်ႁူၵ်း တူဝ်ၸဵတ်းၼႆႉ ပေႃးမီးၵေႃႈ ပႅတ်ႈတိၵ်းတိၵ်းၶႃႈလႃႈၼႃႇ။ မၼ်းပႆႇလီၶႃႈ။ ဢထိပ်ႉပႄႇၼႆႉ တီႈပွင်ႇလႆႈတႄႉဝႃႈ 67 76 ၼႆႉ မူၺ်ႉလူင်ၼႃႇ မူၺ်ႉမူတ်း ဢမ်ႇတၼ်းတၢႆၵေႃႈတၢႆၵေႃႉၼိုင်ႈ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းပဵၼ်ၵေႃႈပဵၼ် ပိူၼ်ႈဝႃႈၸိူင်ႉၼၼ်ၼႃႇ။ မၼ်းလီၵူဝ် 67 76 တႄႉ ပေႃးၽႂ်မီးၵေႃႈ ဢဝ်ပႅတ်ႈႁႂ်ႈၶႃႈၼေႃႈ။ ဢၼ်ၼႆႉလီယူႇၶႃႈ။ ဢၼ်ၼႆႉ ပီႈၼွင်ႉမိူင်းသူႈၼႆႉ 993 851 982 ၼႃႇ။ ဢၼ်ၼႆႉၶႅမ်ႉၶႃႈ ပီႈၼွင်ႉမိူင်းသူႈၼႃႇ။ ဢေႃႈၶႃႈ ဢၼ် ပီႈၼွင်ႉမိူင်းသူႈထၢမ်ယဝ်ႉ ထၢမ်မႃးထိုင်ၵေႃႉၼေႃႈ 81 02 27 76 142 ၼႃႇ။ ဢၼ်ၼႆႉၵေႃႈ ဢဝ်ပႅတ်ႈႁႂ်ႈၵၼ်ၼေႃႈ ပေႃးဝႃႈမၼ်းမီး 76 ၼႃႇ 76 ၼႆႉ ဢဝ်ပႅတ်ႈႁႂ်ႈ။ ဢၼ်ၼႆႉၵေႃႈ 94 716 44 94 ၼႆႉ ဢၼ်ၼႆႉလီၶႃႈ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ဢၼ်တီႈ 81 02 76 141 ၼႆႉ မၼ်းမီး 76 ၶႃႈၼေႃႈ။ ပေႃးမီး 76 တႄႉ ပေႃႈမႄႈပီႈၼွင်ႉၶဝ် ယႃႇပေၸႂ်ႉၶႃႈ မၼ်းလီၶႃႈ မၼ်းမီးၽေးၶႃႈ မီးၽေးၵေႃႈမီး ၼႃႇ ၵေႃႈလၢပ်ႈၵေႃႈမၼ်းမီးၼႃႇ မၼ်းမီးၽေး ဢၼ်တီႈႁဝ်း ဢမ်ႇထၢင်ႇႁႅင်းႁႅင်းပဵၼ်ၵႂႃႇၼၼ်ႉၼႃႇ ၼႃႇ ဢမ်ႇထၢင်ႇလႆႈပဵၼ်မႃး ဢၼ်ဝႃႈၼၼ်ႉၼႃႇ ၽေးၵိုင်ႉၵၢင်ႉၼႃႇ ၽေးၵိုင်ႉၵၢင်ႉ 76 ၼႆႉ ယႃႇပေၸႂ်ႉၶႃႈ ဢဝ်ပႅတ်ႈ ၵႂႃႇႁႃမႂ်ႇၶႃႈၼေႃႈ။ ၶႃႈ ၶၢဝ်းယၢမ်းမၼ်းၵေႃႈ ထိုင်ယဝ်ႉၶႃႈၼေႃႈ။ ၶၢဝ်းမႃးမိူဝ်ႈ 7 မူင်းၵေႃႈ မိူဝ်ႈလဵဝ်ၵေႃႈ 8 မူင်းဢႃႈ ၵေႃႈ ယွၼ်းဢၶႂၢင်ႉ လိုဝ်ႈဝႆႉၵွၼ်ႇ မိူဝ်ႈၽုၵ်ႈၵွႆႈႁူပ်ႉၵၼ်ထႅင်ႈၶႃႈၼေႃႈ။ ၵေႃႈ ပေႃႈမႄႈပီႈၼွင်ႉၶဝ်ၵေႃႈ ၶွပ်ႈၶုၼ်းၵူႈၵေႃႉၶႃႈ ၶွပ်ႈၶုၼ်းၵူႈၵေႃႉၵူႈၵူၼ်း တီႈမႃးထွမ်ႇမႃးတူၺ်းၶႃႈ တီႈပၼ်ႁႅင်းၼႃႇ။ မႂ်ႇသုင်ၵူႈၵေႃႉၶႃႈ ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ။